Yeah. I don't believe in destiny. I just ၼႆႉၶႃႈ ႁူဝ်ၶေႃႈ ဢၼ်ၸဝ်ႈၶူး ပီႈၼွင်ႉၸၢႆးမွၼ်းၶိူဝ်းမိူင်းၼွင် တေမႃး တေႃႇပၼ်ၶႆႈၼႄ လၢႆလၢႆတၢင်းၵူႈၶႃႈ။ ဝၼ်းမိူဝ်ႈၼႆႉၵေႃႈ communication ၼႆၶႃႈၼေႃႈ။ ၶႃႈၵေႃႈလႆႈလွင်ႈၵၢၼ်သိုပ်ႇတိတ်းတေႃႇၵၼ် မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ် မၼ်းလမ်ႇလွင်ႈၵႃႈႁိုဝ် ယဝ်ႉၵေႃႈ မၼ်းတေၸွႆႈထႅမ်ၵူၼ်းႁဝ်းလႆႈမွၵ်ႈၵႃႈႁိုဝ် ၼႂ်းၸၢတ်ႈပၢၼ်ႁဝ်းသင်ႁဝ်း ပေႃးႁဝ်းမီးလွင်ႈၽၢႆႇၵပ်းသိုပ်ႇ communication လီလီ မၼ်းၸၢင်ႈပဵၼ်ၸိူင်ႉႁိုဝ် ဢၼ်ၼၼ်ႉ ၼႂ်းၸဝ်ႈၶူး ယၢင်ႇတႃႇဝၼ်းၶိူဝ်း တေမႃး သပ်းလႅင်းၼႄႁဝ်းၶႃႈ ပွင်ႇၸႅင်ႈလႅင်းလီ သေယဝ်ႉၵေႃႈ သင်ဝႃႈမၼ်းၸဝ်ႈ မွၵ်ႇလၢတ်ႈၶေႃႈၵႂၢမ်းၵႂႃႇယဝ်ႉ ဝႃႈပွင်ႇလႅင်းၸႂ်ၸိူင်ႉႁိုဝ် ၶႂ်ႈပၼ် comment ၸိူင်ႉႁိုဝ်ၼႆၵေႃႈ လုၵ်ႉသေ ထၢမ်ၶေႃႈထၢမ် ၸွမ်းၼင်ႇၸဝ်ႈၵဝ်ႇၶႂ်ႈထၢမ်ၼၼ်ႉ လႆႈယူႇၼႆၼႃႇၶႃႈၼေႃႈ။ လိူဝ်သေၼၼ်ႉၵေႃႈ သင်ဝႃႈၶႂ်ႈမီးလွင်ႈပၼ်တၢင်းႁၼ်ထိုင် လွင်ႈၶႂ်ႈ reject ဢၼ်မၼ်းၸဝ်ႈလၢတ်ႈၵႂႃႇၼၼ်ႉႁႃႉ ၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ႁဝ်းၵေႃႈလူဝ်ႇလႆႈမီး claim လွင်ႈတၢင်းဝႃႈႁဝ်း reject ႁဝ်းၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆၶႃႈ။ ၵူၼ်းႁဝ်းၵူႈၵေႃႉၵေႃႈ ဢွၼ်ၵၼ်ပွင်ႇၸႂ်ႁူႉၸႅင်ႈလႅင်းဝႆႉဝႃႈ လွင်ႈၵပ်းသိုပ်ႇတိတ်းတေႃႇ ဢၼ်ဝႃႈၼႆႉ communication ၼႆႉ မၼ်းလမ်ႇလွင်ႈတွၼ်ႈတႃႇၵူၼ်းႁဝ်းၵူႈၵေႃႉ ဢၼ်ၼႆႉ မင်ႇၵလႃႇသုတ်ႈၼႆႉၵေႃႈ ဢသေႇဝၼႃႇ ၸဝ်ႈပႃႇလႃႇၼႃႇ လွင်ႈၵပ်းၵေႃႉၼိုင်ႈလႄႈၵေႃႉၼိုင်ႈ လွင်ႈၵွင်ႉၵၢႆႇၵၼ်ၼၼ်ႉ မၼ်းလမ်ႇလွင်ႈၵၼ်လႆႈမႃး မၢႆၼိုင်ႈၵမ်းလဵဝ်ၼႃႇ။ ၼၼ်ႉၵေႃႈ ၵပ်းၵၢႆႇလူၺ်ႈလွင်ႈႁူဝ်ၶေႃႈၼႆႉ တီႈၵႂၢင်ႈမၼ်း မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆၵေႃႈ ၸဝ်ႈၽူႈပၺ်ႇၺႃႇ ၼၼ်ႉတႃႇမွၼ်းၶိူဝ်းၶႃႈ တေသပ်းလႅင်းၼႄ တေႃႇတႆႇၶႆႈၼႄ လၢႆလၢႆတၢင်းၵူႈ ႁဝ်းၶႃႈၵႂႃႇၶႃႈၼေႃႈ။ ဢဝ် မိူဝ်ႈၼႆႉၵေႃႈ ပဵၼ်ဝၼ်းလိုၼ်းသုတ်း တွၼ်ႈတႃႇပၢင်လၢႆလၢႆတၢင်းၵူႈ မွၵ်ႇလၢတ်ႈၶေႃႈၵႂၢမ်းၽၢႆႇတႆး ဢၼ်လုၵ်ႈႁဵၼ်းသင်ၶတႆး ၽၢႆႇပၺ်ႇၺႃႇႁဝ်းၶႃႈ ၸတ်းႁဵတ်းၼႆလႄႈ ၵူၼ်းၵႂၢမ်းတေၵႄႇဢိတ်းၼိုင်ႈၼႆၶႃႈၼေႃႈ။ ၵေႃႈဝႃႈ ပဵၼ်ဝၼ်းလိုၼ်းသုတ်းမၼ်း မၼ်းၵေႃႈ ၶိုၼ်းလူဝ်ႇဝႃႈ ၵူၼ်းမီးလူတ်ႉၶႃႈၼႃႇ လႄႈ တွၼ်ႈၼႆႉလႄႈ ယၢမ်းလဵဝ် ထိုင်မႃးၶၢဝ်းယၢမ်းႁဝ်းၶႃႈ တေတႄႇယဝ်ႉၼႆၶႃႈလႄႈ ၶႃႈပႄႉ ၸဝ်ႈဢုတ်ႉတရႃႇ ယွၼ်းၽိတ်ႈ မွၵ်ႇထိုင် ၸဝ်ႈၶူးပၺ်ႇၺႃႇ တၢင်းၶိူဝ်းမိူင်းၼွင် ၶႅၼ်းတေႃႈ ၸဝ်ႈႁဝ်းမႃး လၢႆလၢႆတၢင်းၵူႈ သပ်းလႅင်းၼႄပၼ် ဢၼ်ၵပ်းၵၢႆႇလူၺ်ႈလွင်ႈ communication ဢၼ်ၸဝ်ႈၶႃႈ ပၼ်ဝႆႉႁူဝ်ၶေႃႈၼႆႉ သေၵမ်းတီႈၶႃႈ။ ၽိတ်ႈမွၵ်ႇတီႈၶႃႈ။ ဢေႃႈ မႂ်ႇသုင် ၸဝ်ႈပီႈၸဝ်ႈၼွင်ႉၶဝ် ၵူႈၸဝ်ႈၵူႈတူၼ်ၵူႈပႃး ၸိူင်ႉ မႃးၶဝ်ႈႁူမ်ႈပၢင်လႅၵ်ႈလၢႆႈတၢင်းႁူႉ ၽၢႆႇပၢႆးပိၺ်ႇၺႃႇ ၸုမ်းၼႂ်းသင်ၶတႆးႁဝ်းၶႃႈ လႆႈၸတ်းမႃး ၵူႈဢႃးတိတ်ႉ ၵူႈဝူင်ႈၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼၼ်ႉ သုတ်းယိၼ်းၸူမ်းၶွပ်ႈၸႂ်ဝႆႉ ၼင်ႇၽႄပဵၼ်ႁူဝ်ၼႃႈ ၽၢႆႇပၢႆးပိၺ်ႇၺႃႇၶႃႈ ၸဝ်ႈၶူးဢုတ်ႉတရႃႇ ၶမ်းမိူင်းၵွၼ်ႇၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈလႆႈလိူၵ်ႈႁူဝ်ၶေႃႈ communication ၵၢၼ်ၵပ်းသိုပ်ႇ ဢၼ်ၼႆႉၼႆႉ ယွၼ်ႉပိူဝ်ႈၶႃႈၶႅၼ်ႇၽၢႆႇၵပ်းသိုပ်ႇလႄႈ ၶႃႈမႃးလၢတ်ႈၼၼ်ႉၸႂ်ႈၼေႃႈ။ ယွၼ်ႉပိူဝ်ႈၶႃႈၶႅၼ်ႇၽၢႆႇၼႆႉ ၶႃႈမႃးလၢတ်ႈဢၼ်ၼႆႉ ၵေႃႈယူႇတီႈတၢင်းႁၼ်ထိုင်ၶႃႈ မဵဝ်းတီႈလႂ် ႁဝ်းလူဝ်ႇၶိုၼ်းၶႅၼ်ႇၼၼ်ႉ ႁဝ်းၶိုၼ်း ၵၢၼ်လဵပ်ႈႁဵၼ်းလွင်ႈၼၼ်ႉ ၼမ်ၼမ်ၼႆႉ ၶိုၼ်းၶႅၼ်ႇတၢင်းႁူႉႁဝ်းၼႆႉ တႄႉယွၼ်ႉပိူဝ်ႈၶႃႈ ၵတ်ႉၶႅၼ်ႇၽၢႆႇၵၢၼ် communication ၼၼ်ႉလႄႈ ၶႃႈၸင်ႇလိူၵ်ႈဢဝ်ႁူဝ်ၶေႃႈၼႆႉ ယဝ်ႉၵေႃႈမႃး မွၵ်ႇလၢတ်ႈ လႅၵ်ႈလၢႆႈတၢင်းႁူႉၵၼ် တင်းပီႈၼွင်ႉၶဝ် ဝၼ်းမိူဝ်ႈၼႆႉၶႃႈ။ ပေႃးၼၼ် ႁဝ်းမႃးတူၺ်း communication ၼႆႉ တေမီးၸိူင်ႉႁိုဝ်လၢႆလၢႆၼႆၶႃႈၼေႃႈ။ ၼၼ်ႉၶိုဝ်းလႄႈ ႁူဝ်ၶေႃႈဢၼ်တေလၢတ်ႈၵႂႃႇ ဝၼ်းမိူဝ်ႈၼႆႉၶႃႈၼႃႇ ၼႆႉ ၶေႃႈပိုတ်ႇႁူဝ်ႁႅၵ်ႈမၼ်း ၵေႃႈ ၶေႃႈၼႄႉၼမ်းမၼ်းၼႃႇၶႃႈ။ သွင် ၵၢၼ်ၵပ်းသိုပ်ႇၼႆႉ ပဵၼ်သင်ၼႆၶႃႈၼႃႇ What is communication ၼႆၶႃႈ။ သၢမ် သမ်ႉ communication ၼႆႉ မၼ်းသမ်ႉမီးသင်လၢႆလၢႆၼႆၶႃႈၼႃႇ မီးလၢႆပိူင်လၢႆၸိူဝ်းၼၼ်ႉၶႃႈၼႃႇ different categories of communication ၼႆၶႃႈ။ မၢႆသီႇသမ်ႉ the elements of communication system မၼ်းၸိူင်ႉၼႆ ၵၢၼ် communication ၼႆႉ မၼ်းသမ်ႉမီးသင်လၢႆလၢႆၼႆ တေဢွၵ်ႇမႃးထႅင်ႈၶႃႈၼႃႇ။ မၼ်းတေဢွၵ်ႇမႃးထႅင်ႈ မၼ်းမိူၼ်ၸိူင်ႉထၢတ်ႈသီႇပိူင်ၼေႃႈဝႃႈ တႃႇတေပဵၼ်မႃး ၶေႃႈၵႂၢမ်းဝႃႈ ၵၢၼ်ၵပ်းသိုပ်ႇၼၼ်ႉ မၼ်းတေမီးသင်လၢႆလၢႆ ၼႂ်းၵၢၼ်ၵပ်းသိုပ်ႇၼၼ်ႉ တေလၢတ်ႈၼႄ မၢႆသီႇၼႆႉၵေႃႈ မၢႆႁႃႈသမ်ႉ communication strategy ၼႆႉ မၼ်းပဵၼ် ပိူင်မၼ်းၶႃႈၼေႃႈ ပိူင်ဢၼ်ႁဝ်း ပေႃးႁဝ်းလႆႈၵပ်းသိုပ်ႇၼႆႉ။ ပိူင်ဢၼ်ႁဝ်း ပေႃးႁဝ်းတေၵႂႃႇၵပ်းသိုပ်ႇၼႆႉ ႁဝ်းတေလႆႈႁၢင်ႈႁႅၼ်းဝႆႉ ၸိူင်ႉလႃႇလႃႇ မၼ်းမီးသင်လႃႇလႃႇ ႁဝ်းတေလႆႈႁၢင်ႈႁႅၼ်းမၼ်း ၸိူင်ႉၼၼ်ၼေႃႈ။ ပေႃးဝႃႈတေၶဝ်ႈပၢင်တိုၵ်းၼႆ ႁဝ်းတေလႆႈႁၢင်ႈႁႅၼ်းဝႆႉ ၸိူင်ႉလႃႇလႃႇ တေပဵၼ်ၸိူင်ႉၼၼ်ၼေႃႈ။ မၢႆႁူၵ်းၼႆႉ ဢၼ်ပဵၼ်လွင်ႈၵပ်းသိုပ်ႇၼႆႉ မၼ်းလမ်ႇလွင်ႈၵႃႈႁိုဝ် မီးၸိူင်ႉႁိုဝ်လၢႆလၢႆၼႆၶႃႈၼေႃႈ။ မၢႆၸဵတ်းသမ်ႉပဵၼ်ၶေႃႈ ဢၼ်ယွတ်ႈမၼ်းၶႃႈၼႃႇ ၶေႃႈသဵင်ႈမၼ်းၶႃႈ။ ဢွၼ်တၢင်းသုတ်း ၵၢၼ်ၵပ်းသိုပ်ႇၶဝ်ႈဢွၵ်ႇမႃးၼႆႉ ႁဝ်းၶႃႈတေၸႂ်ႉတီႈလႂ်လၢႆလၢႆၼႆႉ မၼ်း ႁဝ်းမႃးတူၺ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈပဵၼ်ၵၢၼ်ၵပ်းသိုပ်ႇၶဝ်ႈဢွၵ်ႇ ႁဝ်းၶႃႈလၢတ်ႈတေႃႇၵၼ်ၵူႈဝၼ်းဝၼ်းၼၼ်ႉ တေပဵၼ်မဵဝ်းၼိုင်ႈၶႃႈၼႃႇ။ ၵူၺ်းၵႃႈ ပေႃးဝႃႈမၼ်းပဵၼ်ၵၢၼ်ၵပ်းသိုပ်ႇ ဢၼ်ၵႂႃႇတီႈသၢင်ႈသုင်ထႅင်ႈ လိူဝ်သေဢၼ်ႁဝ်းလၢတ်ႈတေႃႇၵၼ်ၵူႈဝၼ်းဝၼ်းၼၼ်ႉတႄႉ မၼ်းၵေႃႈသမ်ႉတေၵႂႃႇပဵၼ်ထႅင်ႈလၢႆးၼိုင်ႈၶႃႈၼေႃႈ။ ႁဝ်းၶႃႈလၢတ်ႈတေႃႇၵၼ်ၵူႈဝၼ်းဝၼ်း ၶဝ်ႈဢွၵ်ႇၵၼ် လၢတ်ႈတေႃႇၵၼ် တွင်ႈတၵ်ႉၵၼ် တၵ်ႉၵၼ်ၸိူဝ်းၼၼ်ႉၼႃႇ ၶႃႈၵေႃႈယုမ်ႇယမ်ဝႃႈ ၸဝ်ႈတီႈၸဝ်ႈၼွင်ႉၶဝ်ၵေႃႈ ၵတ်ႉၶႅၼ်ႇလွင်ႈၼႆႉ ႁူႉဝႆႉလွင်ႈၼႆႉယဝ်ႉၼႃႇလႄႈ မိူဝ်ႈၼႆႉတႄႉ တေဢဝ်လွင်ႈဢၼ်ႁဝ်းၵပ်းသိုပ်ႇၶဝ်ႈၵၼ် ၵူႈဝၼ်းဝၼ်းၼႆႉ မႃးလၢတ်ႈ တေလၢတ်ႈဢွၵ်ႇမႃး ၸိူင်ႉၵၢၼ်ၵပ်းသိုပ်ႇၶဝ်ႈဢွၵ်ႇ ၼႂ်းဢၼ်မၼ်းၶိုၼ်ႈႁႅင်းသၢင်ႈၼိုင်ႈ ဢၼ်သုင်လိူဝ်သေၼႆႉ ဢိတ်းၼိုင်ႈၼေႃႈ။ ၵၢၼ်ၵပ်းသိုပ်ႇၶဝ်ႈဢွၵ်ႇ မီးတီႈလၢႆလၢႆၼႆႉ ႁဝ်းတေၸႂ်ႉတီႈလၢႆလၢႆၼႆႉ မၼ်းၸိူင်ႉၼႂ်းပၢင်ၵုမ်ၸိူဝ်းၼႆႉၵေႃႈ ပဵၼ်ၵၢၼ်ၵပ်းသိုပ်ႇၶဝ်ႈဢွၵ်ႇၶႃႈၼႃႇ။ ၵၢၼ်ၵပ်းသိုပ်ႇၶဝ်ႈဢွၵ်ႇၼႆႉ မၼ်းၵမ်းတေၵိူတ်ႇတီႈၵေႃႇမၼ်းၼႆႉၼႃႇၼေႃႈ ဝႃႈမၼ်းပဵၼ်သင်ၼႃႇ မၼ်းပဵၼ်ၸိူင်ႉႁိုဝ်။ ၼႂ်းပၢင်ၵုမ်ၸိူဝ်းၼႆႉလႄႈသင် ၼႂ်းဢေႃးၵႃႇၼၢႆႇၸေးသျိၼ်း ၼႂ်းမုၵ်ႉၸုမ်းၸိူဝ်းၼႆႉလႄႈသင် ၼႂ်းၶွမ်ႇပၼီႇ မိူၼ်ၼင်ႇၶူင်းၵၢၼ်ၸိူဝ်းၼႆႉလႄႈသင် ယဝ်ႉၵေႃႈ ၼႂ်းၶွင်ဢူင်းၵႂၢၼ်ႇ သူသၢႆႇထီႇႁဝ်း ယဝ်ႉၵေႃႈ ၼႂ်းၵူႈလွင်ႈလွင်ႈ မိူၼ်ၼင်ႇ ဢၼ်ႁဝ်းၶဝ်ႈၵၼ်ၵူႈဝၼ်းဝၼ်းၸိူဝ်းၼႆႉၼႃႇ ၸဵၼ်ႇၼရႄႇ ၵူႈလွင်ႈလွင်ႈ တၵ်ႉၵႃႇၸိူဝ်းၼႆႉၼႆႉ ဢၼ်ၼၼ်ႉ ဢၼ်တီႈ ၵၢၼ်ၵပ်းသိုပ်ႇၶဝ်ႈဢွၵ်ႇၼႆႉ ႁဝ်းၶႃႈတေလႆႈၸႂ်ႉၸွမ်းၸိူဝ်းၼႆႉၶႃႈၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈၼေႃႈ။ ၵၢၼ်ၵပ်းသိုပ်ႇၶဝ်ႈဢွၵ်ႇၼႆႉ ပဵၼ်သင်ၼႆၶႃႈၼႃႇ။ ၵၢၼ်ၵပ်းသိုပ်ႇၶဝ်ႈဢွၵ်ႇၼႆႉၼႆႉ မၼ်းပဵၼ် ဢၼ်ႁဝ်းသူင်ႇၶေႃႈမုၼ်း ယူႇတီႈၵေႃႉၼိုင်ႈလႄႈၵေႃႉၼိုင်ႈ သူင်ႇၸူးၵၼ်ၼၼ်ႉၼႃႇ ႁဝ်းႁွင်ႉဝႃႈ ၵၢၼ်ၵပ်းသိုပ်ႇၶဝ်ႈဢွၵ်ႇၶႃႈၼႃႇ။ ယူႇတီႈၵေႃႉႁဝ်းသူင်ႇၶေႃႈမုၼ်းပၼ်ၸူးၵေႃႉၼိုင်ႈ မိူၼ်ၼင်ႇႁဝ်းလၢတ်ႈၵႂၢမ်းတေႃႇၵၼ်ၸိူဝ်းၼႆႉ ဢၼ်ႁဝ်းလၢတ်ႈၵႂႃႇၼၼ်ႉ ပဵၼ်ၶေႃႈမုၼ်းမႃးၼႆႉ သူင်ႇၵႂႃႇၸူးထႅင်ႈၵေႃႉလႆႈႁပ်ႉၵေႃႉထွမ်ႇၼၼ်ႉၶႃႈၼေႃႈ။ ႁဝ်းမႃးတူၺ်းၸိူင်ႉၼႆ မၼ်းတေမီး ပေႃးဝႃႈ ၵၢၼ်ၵပ်းသိုပ်ႇၶဝ်ႈဢွၵ်ႇၼႆႉၼႆ လွင်ႈၶွမ်ႇမိဝ်ႇၼီႇၶေးသျိၼ်းၼႆႉ မၼ်းတေမီး ၵေႃႉဢၼ်ပၼ်ၶေႃႈမုၼ်း ၵေႃႉဢၼ်ၵပ်းသိုပ်ႇမၼ်းၼႃႇၼေႃႈ။ ယဝ်ႉၵေႃႈ တေမီးၶေႃႈၵႂၢမ်းမႅတ်ႉသဵတ်ႉမၼ်း ထႅင်ႈၵေႃႈ တေမီးၵေႃႉႁပ်ႉမၼ်း ၵႃႈၼႂ်းၵႄႈမၼ်းၼႆႉၼႆႉ မၼ်းတေမီးမီႇတီႇယႃႇ မိူၼ်ၼင်ႇဝႃႈ တီႈမၼ်း ဢဝ်တီႈမၼ်း ႁဝ်းတေၸိုင်ၵပ်းသိုပ်ႇၵၼ်ၼႆႉ မၼ်းတေမီးထႅင်ႈတီႈမၼ်းၶႃႈၼႃႇ။ ၸိူဝ်းၼႆႉ ၸင်ႇတေပဵၼ်မႃး ၶွမ်ႇမိဝ်ႇၼီႇၶေးသျိၼ်းၶႃႈၼေႃႈ။ ဢေႃႈၶႃႈ ၼႆႉပဵၼ် တီႈပွင်ႇ ၶွမ်ႇမိဝ်ႇၼီႇၶေးသျိၼ်းၶႃႈၼေႃႈ။ ၵမ်းၼႆႉ ၶွမ်ႇမိဝ်ႇၼီႇၶေးသျိၼ်းၼႆႉ မၼ်းသမ်ႉမီးသင်လၢႆလၢႆၼႆႉ မီးယူႇသၢမ်သီႇဢၼ်ၶႃႈၼႃႇ။ ၼိုင်ႈၼႆႉ spoken or verbal communication ၼေႃႈ။ ဢၼ်ၼၼ်ႉ မၼ်းပဵၼ် တီႈၼၼ်ႈၼႃႇ ၸႂ်ႉၸွမ်းမိူၼ်ၼင်ႇ public speaking or face to face, telephone, radio, television and other media. Verbal communication ၼႆႉ ႁဝ်းၸႂ်ႉၸွမ်းမိူၼ်ၼင်ႇ ၵၢၼ်ဢၼ်ႁဝ်းလၢတ်ႈၵႂၢမ်း ၼႂ်းၵႄႈၵူၼ်းတင်းၼမ် ၸိူဝ်းၼၼ်ႉလႄႈသင် ယဝ်ႉၵေႃႈ ႁဝ်းၶႃႈ ဢိၼ်ႇတႃႇဝိဝ်း ၸိူဝ်းၼၼ်ႉလႄႈသင် လၢတ်ႈတေႃႇၵၼ် ၵေႃႉတေႃႇၵေႃႉ ၸိူဝ်းၼၼ်ႉ။ ၼႆႉ ဢၼ်မၢႆၼိုင်ႈၼႆႉ မၼ်းပဵၼ် ႁဝ်းၸႂ်ႉသဵင် ႁဝ်းၸႂ်ႉၶေႃႈၵႂၢမ်းႁဝ်း ယဝ်ႉၵေႃႈ ၵပ်းသိုပ်ႇၶဝ်ႈဢွၵ်ႇၼႃႇ ႁွင်ႉဝႃႈ spoken communication ၼႆၶႃႈၼႃႇ။ Public speaking ၼႆၸိူဝ်းၼႆႉၵေႃႈ ႁဝ်းတေလႆႈႁၼ်ဝႃႈ ဢၼ်ၼႆႉမၼ်းပဵၼ်ၵၢၼ်ၵပ်းသိုပ်ႇၶဝ်ႈဢွၵ်ႇဢၼ်ၼိုင်ႈ ၸိူင်ႉႁိုဝ်လႃႇၼႆ ယွၼ်ႉပိူဝ်ႈမၼ်းယူႇတီႈၵူၼ်းၵေႃႉၼိုင်ႈၼႆႉၵေႃႈ သူင်ႇမႅတ်ႉသဵတ်ႉ ဢိၼ်ႇၾေႃႇမေးသျိၼ်း ၶေႃႈၵႂၢမ်း ၸၵ်းၵႂႃႇတင်းမူတ်းတင်းသဵင်ႈၼႆႉၵေႃႈ သူင်ႇၸူးၽူႈဢၼ်လႆႈထွမ်ႇယူႇၸိူဝ်းၼၼ်ႉ။ ဢၼ်ၼၼ်ႉၵေႃႈဝႃႈ မၼ်းပဵၼ်ၵၢၼ်ၶွမ်ႇမိဝ်ႇၼီႇၶေးသျိၼ်း ဢၼ်ႁဝ်းၸႂ်ႉသဵင်ႁဝ်းလႄႈ ၶေႃႈၵႂၢမ်းႁဝ်းလႄႈ ႁဝ်းၵေႃႈၵပ်းသိုပ်ႇၵၼ်ၶႃႈၼေႃႈ။ ထႅင်ႈဢၼ်ၼိုင်ႈသမ်ႉ ဢၼ်ၼၼ်ႉ ၼၼ်ႉ verbal communication ၼႆႉ မၼ်းပဵၼ်ၵၢၼ်ဢၼ်ႁဝ်းၶႃႈဢမ်ႇလႆႈၸႂ်ႉသဵင် သေႁဝ်းၵေႃႈၵပ်းသိုပ်ႇၵၼ် မိူၼ်ၸိူင်ႉၵေႃႈလီလႄႈ ၵေႃႈၼႆႉ မၼ်းပဵၼ်ၵၢၼ်ႁဝ်းတူင်ႉတူဝ်ႁဝ်းၸိူဝ်းၼၼ်ႉၶႃႈၼႃႇ။ လွင်ႈတူင်ႉတူဝ်တူင်ႉမိုဝ်းႁဝ်း တၵ်ႉၵႃႇတင်းမူတ်းတင်းသဵင်ႈ မိူဝ်ႈႁဝ်းလၢတ်ႈၵႂၢမ်းၸိူဝ်းၼၼ်ႉ မိူဝ်ႈႁဝ်းၵပ်းသိုပ်ႇၶဝ်ႈၵၼ်ၸိူဝ်းၼၼ်ႉ ၼႆႉႁဝ်းၶႃႈၸႂ်ႉၵေႃႈလီလႄႈ ၵေႃႈ ၵပ်းသိုပ်ႇၵၼ် ယဝ်ႉၵေႃႈ ၵႅတ်ႉသျႃး ၼႆႉမၼ်းၼၼ်ႉ ၽၢင်ႁၢင်ႈတူဝ်ၼိုင်ႈႁဝ်းၸိူဝ်းၼၼ်ႉလႄႈသင် ယဝ်ႉၵေႃႈ ၵၢၼ်ၸႂ်ႉသၢႆတႃ ယႅပ်ႉတူၺ်း ၽူႈဢၼ်ႁဝ်းၶႃႈၵပ်းသိုပ်ႇၶဝ်ႈဢွၵ်ႇယူႇၸိူဝ်းၼၼ်ႉလႄႈသင် ယဝ်ႉၵေႃႈ ၼႂ်းၵၢၼ်ၼုင်ႈၵၢၼ်ဝႆႁဝ်းၸိူဝ်းၼၼ်ႉၵၼ်ၼႃႇ မိူၼ်ၸိူင်ႉႁဝ်းၼုင်ႈဝႆၸိူင်ႉၼၼ် ၸိူဝ်းၼၼ်ႉၵေႃႈ ပဵၼ်ၵၢၼ်ၶွမ်ႇမိဝ်ႇၼီႇၶေးသျိၼ်းဢၼ်ၼိုင်ႈ။ ပေႃးဝႃႈႁဝ်းမႃးယႅပ်ႉတူၺ်းၼႆ ပေႃးဝႃႈၵူၼ်းၵေႃႉၼိုင်ႈၼႆႉ မၼ်း မိူဝ်ႈၵပ်းသိုပ်ႇၶဝ်ႈဢွၵ်ႇၵၼ်ၼႆႉ လွင်ႈၼုင်ႈလွင်ႈဝႆမၼ်းဢမ်ႇပေႃး ဢူဝ်ႇၶေႇၵေႃႈ ပိူၼ်ႈတေတူၺ်းၵႂႃႇ တေထႅမ်ယဝ်ႉၼႆၶႃႈ။ လွင်ႈဝႆႉၼႆႉၵေႃႈ မၼ်းလမ်ႇလွင်ႈပဵၼ်ၵၢၼ်ၵပ်းသိုပ်ႇၵေႃႈ ဢၼ်ၼိုင်ႈၶႃႈၼေႃႈ။ ဢၼ်ၼၼ်ႉ ပႃးၼၼ်ႉၼႃႇ ဢၢႆတူဝ်ႁဝ်းၸိူဝ်းၼႆႉၶႃႈၼႃႇ ဢၢႆတူဝ်ႁဝ်း ဢၢႆတူဝ်ဢၢႆၶိင်းႁဝ်းၸိူဝ်းၼႆႉ ၼၼ်ႉၵေႃႈလႆႈထၢင်ႇၼႃႇၼေႃႈ။ ၼၼ်ႉၵေႃႈပဵၼ် ၶွင်ပဵၼ် ၶဝ်ႈၵၼ်ၼႂ်းၵၢၼ်ၵပ်းသိုပ်ႇဢၼ်ၼိုင်ႈၶႃႈၼႃႇ။ ၵမ်းၼႆႉ right hand communication ၼႆႉ ၵမ်းၼၼ်ႉၼၼ်ႉၼႃႇ မၼ်းတေၵဵဝ်ႇၵပ်းလွင်ႈၵၢၼ်တႅမ်ႈၶႃႈၼေႃႈ။ မၼ်းတေပဵၼ်မိူၼ်ၼင်ႇ ႁဝ်းဢဝ်ၵၢၼ်တႅမ်ႈၼႂ်းလုၵ်ႈၼႂ်းၸၢႆးႁဝ်း ပေႃးဝႃႈႁဝ်းပဵၼ် organization ဢၼ်ၼိုင်ႈ မိူၼ်ၼင်ႇႁဝ်းတေ inform မိူၼ်ၼင်ႇၵူၼ်းႁဵတ်းၵၢၼ်ႁဝ်းၸိူဝ်းၼႆႉလႄႈသင် တေပွင်ႇၶၢဝ်ႇထိုင်ၵူၼ်းႁဵတ်းၵၢၼ်ႁဝ်းၸိူဝ်းၼႆႉလႄႈ ႁဝ်းလႆႈတႅမ်ႈလိၵ်ႈ ယဝ်ႉၵေႃႈ ၵႂႃႇပၢၼ်ႇၸိူဝ်းၼႆႉ ၸိူဝ်းၼၼ်ႉပဵၼ်လိၵ်ႈၼႆႉၼႃႇ ယဝ်ႉၵေႃႈ သူင်ႇဢီးမေးလ်ပၼ်ၵၼ်ၸိူဝ်းၼႆႉ ၾၢၵ်ႉလိၵ်ႈ မႅၵ်ႉၵႃႇသိၼ်း ယဝ်ႉၵေႃႈ ၼိူဝ်ဢိၼ်ႇထိူဝ်ႇၼႅတ်ႉ တင်းမူတ်းတင်းသဵင်ႈၸိူဝ်းၼႆႉ ႁဝ်းၶႃႈတေလႆႈလၢတ်ႈဝႃႈ မၼ်းၶဝ်ႈၵႂႃႇၼႂ်း right hand communication ၵၢၼ်ၵပ်းသိုပ်ႇဢၼ်လႆႈတႅမ်ႈ တေၵပ်းသိုပ်ႇၵၼ်ၼႃႇ။ ထႅင်ႈဢၼ်ၼႃႇ visualization ၼႃႇ မၼ်းပဵၼ်ဢၼ်ႁဝ်းၶႃႈတၢႆ ယဝ်ႉၵေႃႈ ယႅၵ်ႉတူၺ်း ႁၼ်လႆႈၼၼ်ႉၼႃႇၼေႃႈ။ မၼ်းမိူၼ်ၸိူင်ႉ ပေႃးၶႃႈပႆ ႁဝ်းၶဝ်ႈၵႂႃႇ တေၸွမ်းမိူၼ်ၼင်ႇ ၼႂ်းသူၼ်သတ်းၵေႃႈလႄႈသင် ၼႂ်းၶူင်းၵၢၼ်သဵတ်ႇတိၵ်ႉၵေႃႈလႄႈသင် ၼႂ်းသူၼ်မွင်ၵေႃႈလႄႈသင် ၸိူဝ်းၼၼ်ႉ ပိူၼ်ႈတေတႅမ်ႈဝႆႉ မိူၼ်ၼင်ႇ မႅပ်ႉမၼ်းၼႃႇ ၶျၢတ်ႉမၼ်းၼႃႇ မိူၼ်ၼင်ႇ လူဝ်ႇၵူဝ်ႇ တႄႉၵေႃႈ ၸိူဝ်းၼၼ်ႉၼႃႇ မိူၼ်ၼင်ႇ ၵႂႃႇတီႈၼၼ်ႈတီႈၼႆႈၼႆ ၸိူဝ်းၼၼ်ႉ မၼ်းတေဢေႃႈ visualization ၼႃႇ ဢဝ်တႃလႄႈၵေႃႈ ႁၼ်လႆႈ တႄႉၵေႃႈ ၸိူဝ်းၼၼ်ႉၶႃႈၼေႃႈ။ ၵမ်းၼႆႉ ၼႂ်းသၢမ်ဢၼ်မိူဝ်ႈၵႆႈၼႆႉၶႃႈၼႃႇ ၶဝ်ႈမႃးတူၺ်း ဢၼ်ၶေႃႈလမ်ႇလွင်ႈ ဢၼ်လမ်ႇလွင်ႈမၼ်း တၼ်း ၼႂ်း 7% ၼႆႉၶႃႈၼႃႇ ဢၼ်ႁဝ်းၸႂ်ႉသဵင်ႁဝ်းလၢတ်ႈတေႃႇပိူၼ်ႈၼႆႉ ဢၼ်ၶေႃႈလမ်ႇလွင်ႈမၼ်း ပေႃးႁဝ်းမႃးတူၺ်းမၼ်း ဢၼ်ၶဝ်တႅမ်ႈဝႆႉၶႃႈၼႃႇ ဝႆႉၵေႃႈ ပႃႇတီႇၼႆႉၵေႃႈၼႆႉ ၶႅၼ်းၶႅၼ်းလမ်ႇလွင်ႈၶႃႈ ပေႃးဝႃႈႁဝ်းၵေႃႈ ၸူးၵႄႈႁဵတ်းၼႆယဝ်ႉၵေႃႈ ၵၢၼ်ၵပ်းသိုပ်ႇႁဝ်းၼႆႉ မၼ်းတေပေႃး ဢႅပ်ႉၾႅၵ်ႉၼႆႉၶႃႈၼႃႇ ဢႅပ်ႉၾႅၵ်ႉတီႇမၼ်းပေႃးမီး ယဝ်ႉၵေႃႈ သဵင်ၶႃႈၼေႃႈ၊ သဵင်ၶဝ်ၼႆႉၵေႃႈ လမ်ႇလွင်ႈၼႃႇ၊ 38% ၶႃႈၼႃႇ၊ ၵေႃႈလမ်ႇလွင်ႈၼႃႇ။ ၵၢၼ်ႁဝ်းၸႂ်ႉသဵင် မၼ်းတေမႃးပွၵ်ႈသဵင်ၶဝ်ၼႆႉ သဵင်ၶိုၼ်ႈသဵင်လူင်းၼႆႉလႄႈသင် သဵင်တႅမ်ႇၼႆႉလႄႈသင် ၸိူဝ်းၼႆႉ ႁဝ်းတေလႆႈၸႂ်ႉႁႂ်ႈမၼ်း ပေႃးထုၵ်ႇမႅၼ်ႈတီႈမၼ်း။ ႁဝ်းၵႂႃႇလၢတ်ႈလွင်ႈမဵတ်ႉတႃႇ ၵူၺ်းၵႃႈ သဵင်ႁဝ်းၼႆႉ ၸႂ်ႉသဵင်ၶႅင်ၶႅင် ၵူၺ်းၵႃႈ ၸိူဝ်းၼၼ်ႉၵေႃႈ ပႆႇပေႃးၸႂ်ႈၼၼ်ႉၶႃႈ။ ၵမ်းၼႆႉ communication ၼႆႉမၼ်း လႄႈၼႆႉမၼ်း ပိုၼ်ႉထၢၼ်မၼ်းၼႆႉ မၼ်းတေမီးသီႇဢၼ်ၼႆႉၶႃႈၼေႃႈ။ ၼိုင်ႈၼႆႉ ၽူႈၵေႃႉဢၼ်သူင်ႇပၼ်ၶေႃႈမုၼ်း၊ သွင်ၼႆႉ ၽူႈၵေႃႉလႆႈႁပ်ႉ၊ သၢမ်သမ်ႉတေပဵၼ် ၼိုင်ႈၼႆႉပဵၼ်ၽူႈၵေႃႉသူင်ႇ၊ သွင်ၼႆႉပဵၼ် message ၶေႃႈၵႂၢမ်းၼေႃႈ၊ သၢမ်ၼႆႉပဵၼ်ၽူႈဢၼ်လႆႈႁပ်ႉ ဢၼ်ႁဝ်းၶႃႈ သူင်ႇၶေႃႈမုၼ်းၸူးမႃး။ ၵေႃႈယူႇတီႈၽူႈဢၼ်လႆႈႁပ်ႉၼႆႉယဝ်ႉ ၶိုၼ်းသူင်ႇမႃး feedback မၼ်း feedback ၼႆႉပဵၼ်ၶေႃႈတုမ်ႉတွပ်ႇၼႆႉၼႃႇၼေႃႈ၊ ၶေႃႈတုမ်ႉတွပ်ႇမၼ်းမီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႃႇ ယူႇတီႈၼႆႈယဝ်ႉ ၵေႃႈၶိုၼ်းသူင်ႇမႃးၸူးၽူႈၵေႃႉဢၼ် communicate ဢၼ်သူင်ႇပၼ်ၶေႃႈမုၼ်းၵႂႃႇၸူးၵေႃႉလႆႈႁပ်ႉၼႆႉၼႃႇ။ ယွၼ်ႉပိူဝ်ႈၼၼ်လႄႈ ၼႆႉၵေႃႈတေလႆႈဝႃႈ မၼ်းလမ်ႇလွင်ႈတႄႉတႄႉ ၸိူင်ႉႁိုဝ်လႃႇ ဝႃႈၼႆၸိုင် ႁဝ်းတူၺ်းဝႃႈ ၵေႃႉၼိုင်ႈသူင်ႇ message သူင်ႇ message ၵႂႃႇၸူးၵေႃႉလႆႈႁပ်ႉၼၼ်ႉယဝ်ႉၼႆ ၵေႃႉလႆႈႁပ်ႉၼၼ်ႉ တေသူင်ႇ feedback မၼ်းမႃးၸိူင်ႉႁိုဝ် မၼ်းလႆႈႁပ်ႉၵႂႃႇလီလီယဝ်ႉၼႃႇ ၵေႃႈမၼ်းၶဝ်ႈၸႂ်ဢႃႈ ၸိူင်ႉၼၼ်ၵေႃႈ ပဵၼ်တေၶဝ်ႈၵႂႃႇပၼ် feedback မၼ်း ပဵၼ်ၶေႃႈတုမ်ႉတွပ်ႇမၼ်းၶိုၼ်းၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၵၢၼ်ၵပ်းသိုပ်ႇၶဝ်ၼႆႉ မၼ်းလမ်ႇလွင်ႈတႄႉတႄႉ ပိူဝ်ႈႁဝ်းတေသူင်ႇၶေႃႈမုၼ်း တေၵပ်းသိုပ်ႇပိူၼ်ႈၼၼ်ႉ ၶေႃႈၵႂၢမ်း message ႁဝ်းၼႆႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼၼ်ႉ ႁဝ်းၵေႃႈတေလႆႈထၢင်ႇပႃး မႅၼ်ႈၸိူင်ႉၼၼ်ၶႃႈ။ Element of communication ၼႆႉ တေမီးသီႇဢၼ်ၶႃႈၼႃႇ ပိူင်ယုၵ်ႉယၢင်ႇမၼ်းၶႃႈၼေႃႈ ဢၼ်ၼၼ်ႉၶႃႈ။ ၵမ်းၼႆႉ strategy ၼႆႉ မၼ်းပဵၼ်ပိူင်မၼ်း သင်ဝႃႈပဵၼ်ၵူၼ်းတေတိုၵ်းၼႆၵေႃႈ ပဵၼ်ပိူင်တိုၵ်းၼၼ်ႉၼႃႇၼေႃႈ၊ ၼၼ်ႉၵေႃႈပဵၼ်ပိူင်ၵပ်းသိုပ်ႇၶဝ်ႈဢွၵ်ႇၶႃႈၼႃႇ။ ပိူင်ၵပ်းသိုပ်ႇၶဝ်ႈဢွၵ်ႇၼႆႉ တေမီး communicator ၽူႈၵပ်းသိုပ်ႇလႄႈ ယဝ်ႉၵေႃႈ ၽယႃး ၶေႃႈယိူင်းဢၢၼ်း ၼၼ်ႉၼေႃႈ၊ ႁဝ်းတေၵပ်းသိုပ်ႇမၼ်းၼႃႇ မီးၶေႃႈယိူင်းဢၢၼ်းၸိူင်ႉႁိုဝ် ၼႂ်း communication ၼေႃႈ။ ႁဝ်းၶႂ်ႈႁႂ်ႈၽူႈဢၼ်လႆႈႁပ်ႉၶဝ်ၼၼ်ႉ ပဵၼ်ႁိုဝ်မီးႁိုဝ်ၼႆၼၼ်ႉၼႃႇ။ ယဝ်ႉၵေႃႈ message သၢမ်သမ်ႉ media ၼႆႉ forum ၼႆႉပဵၼ်ၶွင်တီႈမၼ်းၼႃႇ၊ media ၼႆႉ မၼ်းၼႆႉ ၶၢဝ်ႇၵူႈလွင်ႈလွင်ႈ မၼ်းၼႆႉ ၶႃႈပဵၼ်လၢတ်ႈၼႃႇ ၸဝ်ႈၶူးၶဝ် ပေႃးဝီႇတီႇဢူဝ်ႇၼႆႉ ၸိူဝ်းၼၼ်ႉ ပဵၼ် media မၼ်းဢၼ်ၼိုင်ႈၼႃႇ။ ယဝ်ႉၵေႃႈ media ၵေႃႈ ယဝ်ႉၵေႃႈ ၽူႈထွမ်ႇၼေႃႈ ၽူႈ audience ၼေႃႈ ပဵၼ်ပရိသတ်ႈႁဝ်း ၵူၼ်းလႆႈႁပ်ႉ ၶေႃႈ communication ႁဝ်းၼႃႇ။ ဢၼ်ၼၼ်ႉသုတ်း ဢၼ်ၼၼ်ႉၸိူဝ်းၼၼ်ႉ ၶႃႈတေလၢတ်ႈမူတ်းၶႃႈၼႃႈ၊ ၶႃႈတေလၢတ်ႈၵႂႃႇတီႈဢၼ်ၶေႃႈၵႂၢမ်းဢၼ်ႁဝ်းၶႃႈ ပေႃးဝႃႈႁဝ်းၶႃႈတေၵပ်းသိုပ်ႇၶဝ်ႈဢွၵ်ႇၼႆ ႁဝ်းၶႃႈလႆႈမီးယိူင်းဢၢၼ်းလီလီ၊ ပေႃးဝႃႈႁဝ်းဢမ်ႇမီးယိူင်းဢၢၼ်းၼႂ်းၵၢၼ်ၵပ်းသိုပ်ႇၶဝ်ႈဢွၵ်ႇႁဝ်းၼၼ်ႉ ပေႃးဝႃႈၼႆၸိုင် ဢၼ်ႁဝ်းၶႂ်ႈပဵၼ် ဢၼ်ႁဝ်းမုင်ႈမွင်း ၶႂ်ႈႁႂ်ႈၵူၼ်းလႆႈႁပ်ႉဢဝ်ၶေႃႈမုၼ်းတီႈႁဝ်း ၸိူဝ်းၼၼ်ႉ မၼ်းတေဢမ်ႇပဵၼ်ထူၼ်ႈလႆႈ၊ မၼ်းတေဢမ်ႇပဵၼ်မႃးၸွမ်းၼင်ႇႁဝ်းမုင်ႈမွင်းဝႆႉ ၼႆဝႃႈၼၼ်လႄႈ ပေႃးဝႃႈႁဝ်းတေၵပ်းသိုပ်ႇၶဝ်ႈဢွၵ်ႇပိူၼ်ႈၼႆၵေႃႈ ႁဝ်းလူဝ်ႇလႆႈမီးၶေႃႈယိူင်းဢၢၼ်းၶႃႈၼေႃႈ။ ၼိုင်ႈၼႆႉ ဢိၼ်ႇၾွမ်းၼႆႉ ဢိၼ်ႇၾွမ်းၼႆႉ ပွင်ႇဝႃႈ ၵၢၼ်ပွင်ၶၢဝ်ႇၼႄၶႃႈၼႃႈ။ ဢၼ်ၼၼ်ႉ ႁဝ်းတေ ၵွမ်ႇၼႄႇၶေႇသျိၼ်းႁဝ်းၼၼ်ႉ ၵၢၼ်ၵပ်းသိုပ်ႇၶဝ်ႈဢွၵ်ႇၼၼ်ႉ ႁဝ်းတေပွင်ၶၢဝ်ႇၼႄပိူၼ်ႈႁႃႉ။ ထႅင်ႈသွင်ၼႃႈ ထႅင်ႈလႄႈသွင်ၼႆႉ သမ်ႉတေပဵၼ် ဢိၼ်ႇၾူႇဢႅၼ်ႇသ် ၼႆ ပွင်ႇဝႃႈ ႁဝ်းၶႂ်ႈၽူမ်ႇငမ်းၼိူဝ်ပိူၼ်ႈႁႃႉ လႄႈၵေႃႈ ၶႂ်ႈၽူၺ်းဢဝ်ပိူၼ်ႈႁႃႉ ၼၼ်ႉၶႃႈၼေႃႈ။ မိူၼ်ႁဝ်းၵပ်းသိုပ်ႇၶဝ်ႈဢွၵ်ႇပိူၼ်ႈၼၼ်ႉၼႃႈ။ ထႅင်ႈဢၼ်ၼိုင်ႈ ဢိၼ်ႇသထရၵ်ႉ ၼႆႉၵေႃႈ ပဵၼ်ၵၢၼ်ႁဵတ်းႁႂ်ႈပိူၼ်ႈၶဝ်ႈၸႂ်မႃး ၸၼ်ၸႂ်မႃး ၸိူင်ႉၼၼ်ၼႃႇ။ ၼႆႉၵေႃႈ တေမိူၼ်ၶႂ်ႈႁဵတ်းပွင်ႇၶႂ်ႈမိူၼ်ၵၼ်ၼၼ်ႉၼႃႇၼေႃႈ။ ၼႆႉၵေႃႈ ဢိၼ်ႇသထရၵ်ႉၼႃႇ။ ၵေႃႈလႆႈ ၼႂ်းသီႇဢၼ်ၼႆႉၼႆႉ ပေႃးမႃးလၢတ်ႈသိုဝ်ႈသိုဝ်ႈၵေႃႈ ဢၼ်လမ်ႇလွင်ႈမၼ်းၼႆႉ ႁဝ်းတေလႆႈႁၼ်ဝႃႈ ႁဝ်းၶႂ်ႈလၢတ်ႈၸိူင်ႉႁိုဝ် မိူဝ်ႈႁဝ်းၵပ်းသိုပ်ႇပိူၼ်ႈၼၼ်ႉၶႃႈၼႃႇ ႁဝ်းၶႂ်ႈလၢတ်ႈၸိူင်ႉႁိုဝ် ၵေႃႈလႆႈႁၼ် ႁဝ်းသမ်ႉၶႂ်ႈ ႁဝ်းသမ်ႉမီးလွင်ႈမုင်ႈမွင်း ၼႂ်းၵၢၼ်ႁဝ်းၵပ်းသိုပ်ႇ ၶေႃႈပိူၼ်ႈၼႆႉ ႁႂ်ႈမၼ်းဢွင်ႇမႅၼ်ႈမႃးၵႂႃႇၸိူင်ႉႁိုဝ် ၼႆၶႃႈ။ ၼႆႉ ပွင်ႇဝႃႈ ပေႃးဝႃႈႁဝ်းတေႁဵတ်းၵၢၼ်ၵပ်းသိုပ်ႇၶေႃႈ ၼႂ်းၵုင်ႇမုၵ်ႉၵူၼ်းႁဝ်းၸိူဝ်းၼႆႉလႄႈသင် ၶေႃႈၵူႈမူႇၵူႈၸုမ်းၸိူဝ်းၼႆႉလႄႈသင် တီႈလႂ်သေဢမ်ႇဝႃႈၼၼ်ႉ ၼႂ်းၵုမ်ႇပၼီႇ ၼႂ်းၵၢၼ်ပၢႆးမၢၵ်ႈမီး ၼႂ်းၵၢၼ်မိူင်းၼႆႉၸိူဝ်းၼႆႉ ႁဝ်းတေလႆႈမီးၶေႃႈယိူင်းဢၢၼ်း ၼႂ်းၵၢၼ်ၵပ်းသိုပ်ႇႁဝ်း။ ၼႂ်းၵၢၼ်ၵပ်းသိုပ်ႇႁဝ်းၼၼ်ႉၼႆႉ ႁဝ်းၶႂ်ႈလၢတ်ႈဢီႈသင် ယဝ်ႉၵေႃႈ ပေႃးဝႃႈပိူၼ်ႈလႆႈႁပ်ႉဢဝ် ဢၼ်ႁဝ်းသူင်ႇၵႂႃႇၸူးပိူၼ်ႈၼၼ်ႉယဝ်ႉ ႁဝ်းသမ်ႉမုင်ႈမွင်း တၢင်းဢွင်ႇမၢၼ် ၼႂ်းဢၼ်ႁဝ်းသူင်ႇၵႂႃႇၼၼ်ႉ ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လမ်ႇလွင်ႈတႄႉတႄႉၶႃႈၼႃႈ။ ႁဝ်းတေလႆႈႁူႉၸၵ်း ပရိသတ်ႈႁဝ်း ၽူႈဢၼ်ႁပ်ႉဢဝ်ၶေႃႈမုၼ်း တီႈႁဝ်းသူင်ႇၵႂႃႇပၼ်ၼၼ်ႉၶႃႈၼေႃႈ။ ၼိုင်ႈၼႆႉ ၶဝ်ပဵၼ်ပရိသတ်ႈႁဝ်း ၶဝ်မုင်ႈမွင်းဢီႈသင် ယဝ်ႉၵေႃႈ ၶဝ်မီးလွင်ႈသူၸႂ်ၸိူင်ႉႁိုဝ်ၼႆၸိူဝ်းၼႆႉ ႁဝ်းၶႃႈတေလႆႈမီးလွင်ႈလၢမ်းၶၢတ်ႈ ဢႅၼ်ႇၼလၢႆႉၼၼ်ႉၼႃႇ ဢႅၼ်ႇၼလၢႆႉၼႆႉ တေဝႃႈၸိူင်ႉႁိုဝ် ၸႅၵ်ႇၽႄ ႁႂ်ႈႁူႉဝႃႈ ၶဝ်ပဵၼ်ၸိူင်ႉႁိုဝ် ပရိသတ်ႈၼႆႉ မီးၸိူင်ႉႁိုဝ် ၶဝ်မီးလွင်ႈသူၸႂ်ၸိူင်ႉႁိုဝ် ၸိူင်ႉၼၼ်ၼႃႇ။ ၵေႃႈၼႃႇ မိူဝ်ႈႁဝ်းၵပ်းသိုပ်ႇၶဝ် ဢၼ်ပဵၼ်ပရိသတ်ႈႁဝ်းၼၼ်ႉၼႆႉ ယိူင်းဢၢၼ်းႁဝ်းသမ်ႉ မီးၸိူင်ႉႁိုဝ်တေႃႇၶဝ် ဢၼ်ၼၼ်ႉၼႆႉၵေႃႈ ႁဝ်းၶႃႈတေလႆႈမီး ဢၼ်ၼေႃႈ။ ထႅင်ႈဢၼ်ၼိုင်ႈ ပေႃးႁဝ်းၵပ်းသိုပ်ႇၶဝ်ပိူၼ်ႈၼႆ သင်ဝႃႈႁဝ်းၵႂႃႇမွၵ်ႇလၢတ်ႈၶေႃႈၵႂၢမ်း သေတီႈတီႈသေဢမ်ႇဝႃႈၼႆ ၵူၼ်းၸိူဝ်းၼႆႉ ၶဝ်မုင်ႈ ဢၼ်ပဵၼ်ႁႅင်းၸႂ်ၶဝ် မူတ်းထိုင်သိုင်ႈၶဝ်ၼႆႉ မၼ်းပဵၼ်ဢီႈသင်ၼၼ်ႉၼႃႇ ႁဝ်းၶႃႈတေလႆႈမီး ႁဝ်းၶႃႈတေလႆႈႁူႉၸိူဝ်းၼႆႉ ပေႃးဝႃႈႁဝ်းၶႃႈႁူႉၸိူဝ်းၼႆႉၼႆ ၶဝ်ၶႂ်ႈလႆႈဢီႈသင် ၶဝ်ၶႂ်ႈပဵၼ်သင်ၼႆၼၼ်ႉ ႁဝ်းၶႃႈတေၸၢင်ႈလၢတ်ႈၼႄၶဝ် ၸၢင်ႈပၼ်ႁႅင်းၸႂ်ၶဝ်ၵႂႃႇ ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈ ႁဝ်းၵပ်းသိုပ်ႇၶဝ်ပိူၼ်ႈယဝ်ႉၼႆ ႁဝ်းသမ်ႉမုင်ႈမွင်းၶႂ်ႈႁႂ်ႈ ၼႂ်းပရိသတ်ႈႁဝ်းၼၼ်ႉ ႁဵတ်းသင်ၶႃႈၼေႃႈ။ မိူဝ်ႈႁဝ်းၵႂႃႇ သႅၼ်းၶွမ်ႇမႅတ်ႉသဵတ်ႉႁဝ်း သူင်ႇမႅတ်ႉသဵတ်ႉႁဝ်း ၸူးပိူၼ်ႈၼၼ်ႉၼႃႇ ပေႃးဝႃႈပိူၼ်ႈလႆႈႁပ်ႉၵႂႃႇယဝ်ႉ ႁဝ်းမုင်ႈမွင်းၶဝ်ၶႂ်ႈႁဵတ်းသင်ၶႃႈၼႃႇ။ ပေႃးဝႃႈႁဝ်းမီးၶေႃႈမုင်ႈမွင်းၸိူဝ်းၼၼ်ႉ တေလႆႈဝႃႈ ၵၢၼ်ၶွမ်ႇမိဝ်ႇၼီႇၶေးသျိၼ်း ၵၢၼ်ၵပ်းသိုပ်ႇၶဝ်ႈဢွၵ်ႇၼၼ်ႉ မၼ်းတေဢမ်ႇထိုင်တီႈၶႃႈ မၼ်းတေဢမ်ႇထိုင်တီႈ။ ယဝ်ႉၵေႃႈ မၼ်းပဵၼ် ပေႃးလၢတ်ႈသိုဝ်ႈသိုဝ်ႈၵေႃႈ မၼ်းသုမ်းၶၢဝ်းယၢမ်းလႄႈ သုမ်းတိုဝ်ႉတၢင်းၶႃႈၼႃႇ။ ႁဝ်းဢမ်ႇမီးလွင်ႈမုင်ႈမွင်း ၶႂ်ႈၵူၼ်းဢၼ်ႁဝ်းၵပ်းသိုပ်ႇၶဝ်ႈဢွၵ်ႇၵၼ်ၼၼ်ႉ ႁဵတ်းသင်ၼေႃႈ။ ၵမ်းၼႆႉ ႁဝ်းတေလႆႈဝူၼ်ႉပႃး မိူၼ်ၸိူင်ႉ ထႆးမီႇတီႇယႃႇ ၶဝ်ၸိူဝ်းၼႆႉလႄႈသင် မၼ်းတေ What would be the most effective media for this audience and this message? ဢၼ်ၼႆႉၶႃႈၼႃႇ တီႈသင်သမ်ႉ မီႇတီႇယႃႇဢၼ်လႂ် သမ်ႉတေပဵၼ်ဢၼ် ဢႅပ်ႉၾႅၵ်ႉထိပ်ႉ ပိူၼ်ႈတႃႇ ဢေႃးတီႇယႅၼ်ႇႁဝ်း ၽူႈပၼ်ႁႅင်းႁဝ်းလႄႈ မႅတ်ႉသဵတ်ႉႁဝ်းၶႃႈၼေႃႈ။ ဢၼ်ၼႆႉၶႃႈ ၵမ်းၼႆႉ မိူဝ်ႈႁဝ်းၶႃႈတေၵႂႃႇ ပေႃးႁဝ်းၶႃႈတေၵပ်းသိုပ်ႇၶေႃႈပိူၼ်ႈၼႆ ႁဝ်းၶႃႈသမ်ႉလူဝ်ႇလႆႈ ဢွၼ်ႇလၢႆး ၶွတ်ႇၽွတ်ႈ ၶေႃႈၵပ်းသိုပ်ႇႁဝ်းၶႃႈၼႃႇ။ လွင်ႈၵပ်းသိုပ်ႇႁဝ်းၼႃႇ ႁဝ်းၶႃႈတေၶွတ်ႇၽွတ်ႈ ၼႆႉၼႆႉ တီႈတၵ်ႉသိပ်း တီႈတၵ်ႉသိပ်းၼႆႉ ပွင်ႇဝႃႈ ႁဝ်းၶႃႈတေလႆႈဢဝ်လွင်ႈတၢင်းဢၼ်ပဵၼ်ယူႇလႃႇသေ ၸိူဝ်းၼၼ်ႉၼႃႇ ဢၼ်ၵႆႉၵႆႉပဵၼ်ၶႃႈ ဢၼ်ၵႆႉၵႆႉၵိူတ်ႇၶိုၼ်ႈ ၸိူဝ်းၼၼ်ႉၼႆႉၵေႃႈ ယူႇတီႈၼႂ်းဢွင်ႈတီႈဢၼ်ႁဝ်းတေၵပ်းသိုပ်ႇၼၼ်ႉသေ ႁဝ်းတေလႆႈမီးဝႆႉၶေႃႈမုၼ်းၸိူဝ်းၼႆႉၶႃႈၼေႃႈ၊ ၶေႃႈမုၼ်း လွင်ႈတၢင်းဢၼ်ၵႆႉပဵၼ်ယူႇတႃႇသေႇၶႃႈၼႃႇ။ ၼၼ်ႉပွင်ႇဝႃႈပဵၼ် ဢီႇဝီႇတႅၼ်ႇသ် သၢၵ်ႈသေႇမၼ်းဢၼ်ၼိုင်ႈၼေႃႈ။ ဢၼ်ၼႆႉ inductive ၼႆႉ မၼ်းပဵၼ် ဢၼ်ၼႆႉ inductive ၼႃႇ inductive inductive ၼႆႉ မၼ်းပဵၼ်ၶိုၼ်းၵဵပ်းဢဝ်ၶေႃႈမုၼ်းၵူႈလွင်ႈလွင်ႈၼႃႇ။ ၼႂ်းၶေႃႈမုၼ်းၵူႈလွင်ႈလွင်ႈၼၼ်ႉၼႃႇ ႁဝ်းၶိုၼ်းမႃးၸႅၵ်ႇၽႄဝႆႉပဵၼ်တီႈပဵၼ်တီႈၼႃႇ၊ ၸႅၵ်ႇၽႄဝႆႉပဵၼ်တီႈပဵၼ်တီႈ ပိူဝ်ႈႁဝ်းၵႂႃႇ သင်ဝႃႈပဵၼ် public speaking ဢၼ်ၼိုင်ႈၼႆၵေႃႈ ပေႃးဝႃႈႁဝ်းဢမ်ႇမီးၶေႃႈမုၼ်း ႁဝ်းၸႅၵ်ႇၽႄဝႆႉ ဢၼ်ၼႆႉပဵၼ်ၼၼ်ႉ ဢၼ်ၼႆႉပဵၼ်ၼၼ်ႉ ပေႃးဝႃႈမၼ်းၵၼ်လေႃးၵၼ်မူတ်းၼႆ မၼ်းတေႁဵတ်းႁႂ်ႈၵၢၼ် communication ႁဝ်းၼႆႉ ႁဝ်းတေပၼ်ၶေႃႈဢၼ်လႂ်ဢၼ်လႂ် ႁႂ်ႈမၼ်းပေႃးသင်ထုၵ်ႇ ၸွမ်းၵၼ်ၸိူဝ်းၼၼ်ႉ ႁဝ်းၶႃႈလႆႈမီးဝႆႉၶႃႈၼႃႇ။ ထႅင်ႈဢၼ်ၼိုင်ႈ ၵၢၼ်မၢႆတွင်းဝႆႉ လွင်ႈဢၼ်ပဵၼ်ပူၼ်ႉမႃးၸိူဝ်းၼၼ်ႉၵေႃႈ ႁဝ်းၶႃႈတေလႆႈမၢႆတွင်းဝႆႉၶႃႈ။ မၼ်းယၢမ်ႈပဵၼ်ၸိူင်ႉႁိုဝ် ၵိူတ်ႇၶိုၼ်ႈၸိူင်ႉႁိုဝ် ၸိူဝ်းၼၼ်ႉၸိူဝ်းၼၼ်ႉ ဢၼ်ၼၼ်ႉမၼ်းတေၸွႆႈႁႂ်ႈႁဝ်း မိူဝ်ႈႁဝ်းၵႂႃႇ ၵပ်းသၢၼ် ၵပ်းသိုပ်ႇတေႃႇပိူၼ်ႈ ပၼ်မၼ်းၸိူင်ႉ ၵႂၢမ်းမေႃလၢတ်ႈၶေႃႈၵႂၢမ်း ပဵၼ်ၵူၼ်းမေႃလၢတ်ႈၶေႃႈၵႂၢမ်းၼႆၵေႃႈ မၼ်းတေပဵၼ် ဢၼ်ႁဝ်းၶႃႈၸၢင်ႈတေဢဝ်ပဵၼ်ၶေႃႈမုၼ်းၼႆႉ ၵေႃႈၵႂႃႇၸႅၵ်ႇၽႄပၼ်ပိူၼ်ႈၼႃႇ။ ယဝ်ႉၵေႃႈ တေလႆႈမီး cause လွင်ႈတၢင်းဢၼ်ႁဵတ်းႁႂ်ႈပဵၼ်မႃး၊ သွင် effect ၶေႃႈတုမ်ႉယွၼ်ႈမၼ်း ၸိူဝ်းၼႆႉၵေႃႈ ႁဝ်းၶႃႈတေလႆႈႁၢင်ႈႁႅၼ်းဝႆႉ ဢၼ်ၼေႃႈ။ ထႅင်ႈဢၼ်ၼိုင်ႈသမ်ႉပဵၼ် comparison ၼႆႉပဵၼ်ၵၢၼ်တႅၵ်ႈၼိူင်းၶႃႈၼႃႇ၊ ၵၢၼ်တႅၵ်ႈၼိူင်းၼႆႉ ထႅင်ႈဢၼ်ၼိုင်ႈသမ်ႉပဵၼ် လွင်ႈပႅၵ်ႇပိူင်ႈမၼ်း contrast။ ႁဝ်းဝႃႈ မီးလွင်ႈတၢင်းဢၼ်ၼိုင်ႈ ဢၼ်ႁဝ်းတေလႆႈတႅၵ်ႈၼိူင်းၼႆႉ ဢၼ်ၼၼ်ႉပဵၼ်ၸိူင်ႉၼႆ ဢၼ်ၼၼ်ႉပဵၼ်ၸိူင်ႉၼႆၼႆႉ မၼ်းတေလႆႈမီးၶႃႈၼေႃႈ။ မိူဝ်ႈႁဝ်းၵပ်းသိုပ်ႇပိူၼ်ႈ ၶေႃႈပိူၼ်ႈ မေႃလၢတ်ႈၶေႃႈၵႂၢမ်းၸိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ problem and solution ၼႆႉ ပၼ်ႁႃလႄႈ ၶေႃႈၵႄႈၶႆၼႆႉ ၸိူဝ်းၼႆႉ ပေႃးႁဝ်းၶႃႈ ႁဝ်းလၢတ်ႈလွင်ႈၵၢၼ်ၵႄႈၶႆပၼ်ႁႃၼိုင်ႈၼႆႉ ဝႃႈမီးပၼ်ႁႃၼႆႉပဵၼ်မႃးၼႆႉ ပၼ်ႁႃမၼ်းပဵၼ်မႃးၸိူင်ႉႁိုဝ် ၵေႃႈၼႆ ႁဝ်းတေၵႄႈၶႆၸိူင်ႉႁိုဝ်ၼႆ ၸိူဝ်းၼႆႉၵေႃႈ ႁဝ်းၶႃႈတေလႆႈႁၢင်ႈႁႅၼ်းဝႆႉ ႁႂ်ႈမၼ်းတဵမ်ထူၼ်ႈၶႃႈၼႃႇ။ Organizing your communication ၼႆႉၶႃႈ တေမီး ၶေႃႈဢၼ်ၼႆႉၶႃႈၼေႃႈ။ ၵမ်းၼႆႉ ၵမ်းလိုၼ်းသုတ်း ဢေႃႈ ၶေႃႈလမ်ႇလွင်ႈၼႆႉၶႃႈ၊ ၶေႃႈလမ်ႇလွင်ႈၼႂ်းၵၢၼ်ၵပ်းသိုပ်ႇၶေႃႈဢွၵ်ႇၼႆႉ မၼ်းလမ်ႇလွင်ႈၸိူင်ႉႁိုဝ်ၼႆ ႁဝ်းၵေႃႈ တေလႆႈဝႃႈ ၵၢၼ်ၵပ်းသိုပ်ႇၶေႃႈဢွၵ်ႇ ႁဝ်းၶႃႈၵပ်းသိုပ်ႇၶေႃႈဢွၵ်ႇ ၵၢၼ်ၼႆႉ မၼ်းပဵၼ် foundation relationship ၼႆဝႃႈၼႆ ၵႂၢမ်းတႆးၼႃႇ လွင်ႈၸၼ်ၸႂ်ၵၼ်ၼၼ်ႉၼႃႇ။ မၼ်းပဵၼ်ပိုၼ်ႉထၢၼ် ၵၢၼ်ၵပ်းသိုပ်ႇၶေႃႈဢွၵ်ႇၼႆႉ မၼ်းပဵၼ်ပိုၼ်ႉထၢၼ် တႃႇၵူၼ်းႁဝ်းၵူႈၵေႃႉၵေႃႉၶႃႈၼႃႇ။ ယူႇတီႈၵူၼ်းၼိုင်ႈၵေႃႉ ၵႂႃႇၵပ်းသိုပ်ႇလၢတ်ႈတေႃႇၵၼ် ဢၼ်ၼၼ်ႉသုတ်း မႂ်ႇသုင်ၶႃႈ သိုဝ်ႈသဝ်းဝႃႈ ယူႇမိူင်းလႂ်ၼႆ သင်ၵေႃႈလႆႈ ပေႃးဝႃႈမၼ်း ႁဝ်းၵပ်းသိုပ်ႇၵၼ်ၸိူင်ႉၼႆမႃးၼႆ ၼၼ်ႉ မၼ်းပဵၼ် foundation ပုၼ်ႈတႃႇႁဝ်းတေမီးလွင်ႈၸၼ်ၸႂ်ၵၼ်ၶႃႈၼႃႇ၊ ပဵၼ်ပိုၼ်ႉထၢၼ်တႃႇႁဝ်းတေမီးလွင်ႈၸၼ်ၸႂ်ၵၼ်ၼႃႇ။ ၼၼ်ႉၵေႃႈပဵၼ်ၶေႃႈလမ်ႇလွင်ႈ ၼႂ်းၵၢၼ်ၵပ်းသိုပ်ႇၶေႃႈၵၼ်ဢၼ်ၼိုင်ႈ။ ၵေႃႈလႆႈႁၢမ်ႈၵၢၼ်ၵပ်းသိုပ်ႇၶေႃႈ လႆႈၸွႆႈၸႅၵ်ႇၽႄဢၼ်ပဵၼ် တၢင်းႁူႉတၢင်းႁၼ် လႄႈ ၶေႃႈမုၼ်းၵူႈလွင်ႈလွင်ႈ ၼႂ်းၵႄႈၵၢင်ၵူၼ်းႁဝ်းၶႃႈၼႃႇ။ ႁဝ်းမႃးတူၺ်းၼႆႉ ၼႂ်းတူင်ႇဝူင်းတႆးႁဝ်းၵေႃႈယဝ်ႉ ၼႂ်းတူင်ႇဝူင်းလႂ်ၵေႃႈယဝ်ႉၼႆႉ ပေႃးဝႃႈၵၢၼ်ၵပ်းသိုပ်ႇၶေႃႈဢွၵ်ႇႁဝ်းၼႆႉ ဢမ်ႇတူဝ်ႈထိုင်ၵၼ် မိူဝ်ႈၵၢၼ်ၵပ်းသိုပ်ႇႁဝ်းၶၢတ်ႇၼၼ်ႉၼႆႉ ဢၼ်ပဵၼ်ၶေႃႈမုၼ်း တၢင်းႁူႉတၢင်းႁၼ် ဢၼ်ႁဝ်းၶႂ်ႈသူင်ႇၸူးၵၼ်ၸိူဝ်းၼၼ်ႉၵေႃႈ တေဢမ်ႇထိုင်တီႈလႆႈၼႆႉ ဝႃႈယွၼ်ႉပိူဝ်ႈၼၼ်လႄႈ ၵၢၼ်ၵပ်းသိုပ်ႇၶေႃႈဢွၵ်ႇၵၼ် ၶေႃႈဢွၵ်ႇၵၼ်ၵူႈဝၼ်းဝၼ်း ၸႅၵ်ႇၽႄပၼ်တၢင်းႁူႉၵၼ် လႄႈ ၶေႃႈမုၼ်း ဢၼ်ထုၵ်ႇလီႁူႉ တႄႉၵေႃႈ ၼႂ်းၵႄႈၵၢင်ႁဝ်းၸိူဝ်းၼႆႉ ၵေႃႈပဵၼ်ၶေႃႈလမ်ႇလွင်ႈဢၼ်ၼိုင်ႈ ဢၼ်ၼၼ်ႉပဵၼ်တီႈၶွင်မၼ်းၼႃႇ ၶေႃႈလမ်ႇလွင်ႈမၼ်းဢၼ်ၼိုင်ႈၶႃႈၼေႃႈ။ ထႅင်ႈဢၼ်ၼိုင်ႈသမ်ႉ Communication promotes motivation ၼႆၵေႃႈ ၵၢၼ်ၵပ်းသိုပ်ႇၶေႃႈဢွၵ်ႇၼႆႉ သမ်ႉပဵၼ်ပၢၼ်ထႅင်ႈ ၵၢၼ်ယုၵ်ႉမူၼ်း ႁႅင်းၸႂ်ၵူၼ်းႁဝ်းၶႃႈၼႃႇ၊ ၵၢၼ်ယုၵ်ႉမူၼ်းႁႅင်းၸႂ်ၵူၼ်းႁဝ်းဢၼ်ၼိုင်ႈ။ မိူဝ်ႈၵူၼ်းႁဝ်းမီး လွင်ႈၸႂ်တူၵ်းႁိုဝ်လႄႈသင် မီးပၼ်ႁႃႁိုဝ်လႄႈသင်ၼႆၸိူဝ်းၼၼ်ႉ မိူဝ်ႈႁဝ်းၶႃႈမီးၵၢၼ်ၵပ်းသိုပ်ႇၶေႃႈဢွၵ်ႇၵၼ် ႁႂ်ႈၸွႆႈထႅမ်ၵၼ်ၸိူဝ်းၼၼ်ႉ မၼ်းတေယုၵ်ႉပၼ်ႁႅင်းၸႂ် ပုၼ်ႈတႃႇၵူၼ်းၸိူဝ်းႁဝ်းၶႃႈၵပ်းသိုပ်ႇၶေႃႈဢွၵ်ႇၶႃႈၼေႃႈ။ ထႅင်ႈဢၼ်ၼိုင်ႈ communication ၼႆႉသမ်ႉပဵၼ် source မၼ်းပဵၼ်ငဝ်ႈႁၢၵ်ႈ ပဵၼ်ငဝ်ႈႁၢၵ်ႈ တႃႇတေႁႃတၢင်းႁူႉၵူႈလွင်ႈလွင်ႈၼေႃႈ။ ၵၢၼ်ႁဝ်းၵပ်းသိုပ်ႇၶေႃႈဢွၵ်ႇၵၼ် လၢတ်ႈတေႃႇၵၼ် ယဝ်ႉၵေႃႈတွင်ႈထၢမ်ၵၼ် ၸိူဝ်းၼၼ်ႉၼႃႇ ႁဝ်းၶႃႈလႆႈမႃးတီႈ communication ၼၼ်ႉၼႃႇ ပဵၼ်ၶေႃႈမုၼ်းၸိူဝ်းၼၼ်ႉ ႁဝ်းၶႃႈလႆႈမႃးတီႈ ႁဝ်းၶႃႈၵပ်းသိုပ်ႇတွင်ႈထၢမ်ၵၼ် ၸိူဝ်းၼၼ်ႉၼႃႇ။ ယဝ်ႉၵေႃႈ ၵၢၼ်ၵပ်းသိုပ်ႇၶေႃႈဢွၵ်ႇၼႆႉၼႆႉ မၼ်းၸွႆႈထႅမ် ၼႂ်းတူင်ႇဝူင်းၵူၼ်းႁဝ်း လမ်ႇလွင်ႈတႄႉတႄႉဝႃႈဝႃႈ လမ်ႇလွင်ႈတႄႉတႄႉဝႃႈဝႃႈ ပေႃးႁဝ်းမႃးတူၺ်းၼႂ်းၵၢၼ် မိူဝ်ႈလဵဝ်ၼႆႉၼႆႉ ၼႂ်းလူၵ်ႈၼႆႉၼႆႉ မၼ်းပဵၼ်မႃးၵမ်ႇၽႃႇလဵၵ်ႉလဵၵ်ႉ ၵႂႃႇၽၢၼ်ႇလုၵ်ႈလဵၵ်ႉလဵၵ်ႉ ဢၼ်ၼိုင်ႈယူႇတီႈမိူင်းၵႆၵႆ ယဝ်ႉၵေႃႈ ယူႇၵႆၵၼ် ႁဝ်းဝႃႈ ၵူၼ်းမၼ်း မိူၼ်ၼင်ႇဝႃႈ ၵူၼ်းဢမေႇရိၵႃႇ ၵူၼ်းဢေးသျႃးၼႆႉ ၸိူဝ်းၼႆႉၵေႃႈ ႁဝ်းႁၢင်ႈၸၢင်ႈၵပ်းသိုပ်ႇၶဝ်ႈၵၼ်လႆႈ။ လိူဝ်သေၼၼ်ႉၵေႃႈ ၼႂ်းသူဝ်ႇသျႄႇၼေႃႈ ၶႃႈယူႇသဝ်းၸိူဝ်းၼႆႉၼႆႉ ပေႃးဝႃႈႁဝ်းၶႃႈမီး ၶွမ်ႇမိဝ်ႇၼီႇၶေးသျိၼ်းလီလီၼႆ ႁဝ်းၶႃႈ ဢီႈသင်ပၼ်ႁႃသင်ၵိူတ်ႇၶိုၼ်ႈၼႆၵေႃႈ ႁဝ်းၶႃႈလႆႈႁူႉၵၼ်ယဝ်ႉၵေႃႈ ၸွႆႈထႅမ်ၵၼ်လႆႈ ၸိူဝ်းၼႆႉၶႃႈၼေႃႈ။ ပေႃးဝႃႈ ထႅင်ႈဢၼ်ၵၢၼ်ၼႂ်းၸိူဝ်းၼႆႉၼႆႉ communication also assist in controlling process ၼႆႉ ပေႃးဝႃႈ ၵၢၼ်ၼၼ်ႉၼၼ်ႉၼႆႉ မၼ်းတေပဵၼ်မိူၼ်ၼင်ႇ ၼႂ်းၶွမ်ႇပၼီႇၶဝ်ၸိူဝ်းၼႆႉၶႃႈၼႃႇ။ ပေႃးဝႃႈႁဝ်းမီး ပရူဝ်ႇသႅတ်ႉ ဢၼ်ၼိုင်ႈၼႆႉ ၼၼ်ႉမၼ်းပဵၼ်ၵၢၼ်ၵုမ်းထိင်း ပရူဝ်ႇသႅတ်ႉၼေႃႈ။ မိူၼ်ၼင်ႇ ၼႂ်းၶွမ်ႇပၼီႇႁဝ်းၼႆႉ တေလႆႈၼုင်ႈဝႆႉၸိူင်ႉၼႆ တေလႆႈလၢတ်ႈၸိူင်ႉၼႆ တေလႆႈတူင်ႉၼိုင်ၸိူင်ႉၼႆၼႃႇ ၸိူဝ်းၼႆႉ။ ပေႃးဝႃႈ ၶွမ်ႇမိဝ်ႇၼီႇၶေးသျိၼ်းႁဝ်းၼႆႉ ႁဝ်းပွင်ႇလႅင်းထိုင်ၵၼ်လႆႈ တေပဵၼ်ၵူၼ်းၵူၼ်းၼႆႉ မၼ်းၵုမ်းထိင်းပၼ် ပရူဝ်ႇသႅတ်ႉ လၢႆးငၢၼ်း ဢၼ်ႁဝ်းၶႃႈတေႁဵတ်းသၢင်ႈၵၼ် ၼႂ်းဝၼ်းမိူဝ်းၼႃႈၼၼ်ႉၼႆႉၶႃႈၼေႃႈ။ ၵမ်းလိုၼ်းသုတ်းၶႃႈၼႃႇ discussion summary ၼႆႉ communication ၵၢၼ်ၵပ်းသိုပ်ႇၶဝ်ႈ ဢၼ်မီး effective မၼ်း တေဝႃႈၸိူင်ႉႁိုဝ်ၵေႃႈ တႆးၼႆႉ effective ၼႃႇ ႁဝ်းၶႃႈ ၵၢၼ်ၵပ်းသိုပ်ႇၶဝ်ႈ ဢၼ်ၶႅမ်ႉၼၼ်ႉၼႃႇ ဢၼ်ၶိုၵ်ႉၶႅမ်ႉၼၼ်ႉ မၼ်းလူဝ်ႇလႆႈမီး ၵမ်းလိုၼ်းသုတ်းၶႃႈၼေႃႈ summary မၼ်းလူဝ်ႇလႆႈမီး ၶေႃႈယိူင်းဢၢၼ်း တီႈၼိုင်ႈထူၼ်ႈထူၼ်ႈ ယဝ်ႉၵေႃႈ ပိူင်လၵ်းၼမ်း ပိူင်လွၵ်းလၢႆးၼႃႇ ႁဝ်းတေၵပ်းသိုပ်ႇၶဝ်ႈ ပိူဝ်ႈၼၼ်ၵေႃႈ ႁဝ်းၶႃႈတေလႆႈမီးၶႃႈၼႃႇ ပေႃးဝႃႈႁဝ်းၶႂ်ႈ communication ႁဝ်းႁႂ်ႈမၼ်းထိုင်တီႈၶႃႈၼေႃႈ communication ႁႂ်ႈမၼ်းထိုင်တီႈ ၵေႃႈ ၼႂ်းၵၢၼ် ပိူင်လၵ်း ဢၼ်ႁဝ်းၶႃႈလႆႈၵပ်းသိုပ်ႇၶဝ်ႈ ပိူဝ်ႈၼၼ်ၵေႃႈ ႁဝ်းၶႃႈလူဝ်ႇလႆႈၶဝ်ႈမႃး ၼႂ်းၵၢၼ်ၸႅၵ်ႇၽႄ ႁႂ်ႈႁူႉဝႃႈ ပရိသတ်ႈႁဝ်း ၽူႈဢၼ်လႆႈႁပ်ႉဢဝ်ၶေႃႈမုၼ်းတီႈႁဝ်းၼၼ်ႉ ပဵၼ်ၸိူင်ႉႁိုဝ်ၼႃႇ။ ဢၼ်ၼၼ်ႉၵေႃႈ တေလႆႈ တေဢမ်ႇလႆႈလိုမ်းၶႃႈၼႃႇ၊ တေလႆႈႁူႉ သမ်ႉဝႃႈ ပရိသတ်ႈႁဝ်းၼႆႉ ပဵၼ်ၸိူင်ႉႁိုဝ်ၶႃႈၼေႃႈ။ ၵမ်းလိုၼ်းသုတ်း ဢၼ်ပဵၼ်ယုင်ႈသၢင်ႈ လၢႆးသၢင်ႈ ၶွမ်ႇမိဝ်ႇၼီႇၶေးသျိၼ်းမၼ်းၼၼ်ႉ မၼ်းတေယူႇတီႈ ၶေႃႈၵႂၢမ်းႁဝ်းဢေႃႈ ယဝ်ႉၵေႃႈယူႇတီႈ ၽူႈႁပ်ႉဢဝ် ၶႃႈၼေႃႈ၊ ဢၼ်ပဵၼ်ပရိသတ်ႈႁဝ်းၼႆႉ ယဝ်ႉၵေႃႈထုၵ်ႇလီမီး ႁႂ်ႈမၼ်းထုၵ်ႇ ႁႂ်ႈမၼ်း လူဝ်ႇၵျိၵ်ႉၵေႃႇၼႆႉ ႁႂ်ႈမၼ်းထုၵ်ႇလွင်ႈၼၼ်ႉၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶဝ်ႈၸႂ်ထိုင် ၸဝ်ႈ ၸဝ်ႈဝၼ်းၶိူဝ်း လႆႈလၢတ်ႈၵႂႃႇ ၼႂ်းႁူဝ်ၶေႃႈ ၶွမ်ႇမိဝ်ႇၼီႇၶေးသျိၼ်း ၼႆႉၶႃႈၼေႃႈ။ ၵေႃႈၼႆႉ ထိုင်မႃးၶဝ်ႈ